သေႃးတႃႇပၢၼ်ႇ မီးပၺ်ႇၺႃႇ ယၢင်ႇႁူႉလႆႈ လွင်ႈၵိူတ်ႇၶိုၼ်ႈ လႄႈ လွင်ႈလုလႅဝ်ၵႂႃႇ ၶွင်လေႃးၵ။ ၽိၵ်ႉၶုတင်းလၢႆ၊ ဢရိယသႃႇဝၵ ၽူႈလႆႈထွမ်ႇငိၼ်းယဝ်ႉ တိုၼ်းဢမ်ႇမီးလွင်ႈထၢင်ႇထိူမ် ၸိူင်ႉၼင်ႇၼႆဝႃႈ ၵွပ်ႈလွင်ႈသင်မီး လွင်ႈသင်ၸိုင်မီး၊ ၵွပ်ႈလွင်ႈသင်ၵိူတ်ႇၶိုၼ်ႈ လွင်ႈသင်ၸိုင်ၵိူတ်ႇၶိုၼ်ႈ၊ ၵွပ်ႈလွင်ႈသင်မီး ၼၢမ်ႇရုပ်ႈၸိုင်မီး၊ ၵွပ်ႈလွင်ႈသင်မီး သလႃႇယတၼၸိုင်မီး၊ ၵွပ်ႈလွင်ႈသင်မီး ၽတ်ႉသၸိုင်မီး၊ ၵွပ်ႈလွင်ႈသင်မီး ဝေႇတၼႃႇၸိုင်မီး၊ ၵွပ်ႈလွင်ႈသင်မီး တၼ်ႇႁႃႇၸိုင်မီး၊ ၵွပ်ႈလွင်ႈသင်မီး ဢုပႃႇတၢၼ်ႇၸိုင်မီး၊ ၵွပ်ႈလွင်ႈသင်မီး ၽဝၸိုင်မီး၊ ၵွပ်ႈလွင်ႈသင်မီး ၸႃႇတိၸိုင်မီး၊ ၵွပ်ႈလွင်ႈသင်မီး ၸရႃႇမရၼၸိုင်မီး ၼင်ႇၼႆ။ ၽိၵ်ႉၶုတင်းလၢႆ၊ တီႈတႄႉမၼ်း ဢရိယသႃႇဝၵ ၽူႈလႆႈထွမ်ႇငိၼ်းယဝ်ႉ ၸင်ႇမီးၺၢၼ်ႇယၢင်ႇႁူႉလႆႈ ၼႂ်းလွင်ႈၼႆႉလူၺ်ႈ ဢမ်ႇလူဝ်ႇယုမ်ႇၽူႈလႂ် လႄႈ ဢမ်ႇလူဝ်ႇယုမ်ႇၽူႈၵူၼ်းတၢင်ႇၵေႃႉ ၼင်ႇၼႆဝႃႈ ၵွပ်ႈၸိူင်ႉၼႆမီး ၸိူင်ႉၼႆၸိုင်မီး၊ ၵွပ်ႈၸိူင်ႉၼႆၵိူတ်ႇၶိုၼ်ႈ ၸိူင်ႉၼႆၸိုင်ၵိူတ်ႇၶိုၼ်ႈ၊ ၵွပ်ႈဝိၺိၺ်ႇမီး ရုပ်ႈၼၢမ်ႇၸိုင်မီး၊ ၵွပ်ႈရုပ်ႈၼၢမ်ႇမီး သလႃႇယတၼၸိုင်မီး၊ ၵွပ်ႈသလႃႇယတၼမီး ၽတ်ႉသၸိုင်မီး၊ ၵွပ်ႈၽတ်ႉသမီး ဝေႇတၼႃႇၸိုင်မီး၊ ၵွပ်ႈဝေႇတၼႃႇမီး တၼ်ႇႁႃႇၸိုင်မီး၊ ၵွပ်ႈတၼ်ႇႁႃႇမီး ဢုပႃႇတၢၼ်ႇၸိုင်မီး၊ ၵွပ်ႈဢုပႃႇတၢၼ်ႇမီး ၽဝၸိုင်မီး၊ ၵွပ်ႈၽဝမီး ၸႃႇတိၸိုင်မီး၊ ၵွပ်ႈၸႃႇတိမီး ၸရႃႇမရၼၸိုင်မီး ၼင်ႇၼႆ။ ဢရိယသႃႇဝၵၼၼ်ႉ ႁူႉၸႅင်ႈလႅင်းၸိူင်ႉၼႆဝႃႈ လုၵ်ႈလေႃးၵၼႆႉ ၸင်ႇၵိူတ်ႇၶိုၼ်ႈလူၺ်ႈလွင်ႈတၢင်းၸိူင်ႉၼႆ။ ၽိၵ်ႉၶုတင်းလၢႆ၊ ဢရိယသႃႇဝၵ ၽူႈလႆႈထွမ်ႇငိၼ်းယဝ်ႉ တိုၼ်းဢမ်ႇမီးလွင်ႈထၢင်ႇထိူမ်ၸိူင်ႉၼႆဝႃႈ ၵွပ်ႈလွင်ႈသင်ဢမ်ႇမီး လွင်ႈသင်ၸိုင်ဢမ်ႇမီးၼေႃ။ ၵွပ်ႈလွင်ႈသင်မွတ်ႇ လွင်ႈသင်ၸိုင်မွတ်ႇ။ ၵွပ်ႈလွင်ႈသင်ဢမ်ႇမီး ၼၢမ်ႇရုပ်ႈၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး သလႃႇယတၼၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး ၽတ်ႉသၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး ဝေႇတၼႃႇၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး တၼ်ႇႁႃႇၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး ဢုပႃႇတၢၼ်ႇၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး ၽဝၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး ၸႃႇတိၸိုင်ဢမ်ႇမီး။ ၵွပ်ႈလွင်ႈသင်ဢမ်ႇမီး ၸရႃႇမရၼၸိုင်ဢမ်ႇမီး ၼင်ႇၼႆ။ ၽိၵ်ႉၶုတင်းလၢႆ၊ တီႈတႄႉမၼ်း ဢရိယသႃႇဝၵ ၽူႈလႆႈထွမ်ႇငိၼ်းယဝ်ႉ ၸင်ႇမီးၺၢၼ်ႇယၢင်ႇႁူႉလႆႈ ၼႂ်းလွင်ႈၼႆႉလူၺ်ႈ ဢမ်ႇလူဝ်ႇယုမ်ႇၽူႈၵူၼ်းတၢင်ႇၵေႃႉဝႃႈ ၵွပ်ႈၸိူင်ႉၼႆဢမ်ႇမီး ၸိူင်ႉၼႆၸိုင်ဢမ်ႇမီး၊ ၵွပ်ႈၸိူင်ႉၼႆမွတ်ႇ ၸိူင်ႉၼႆၸိုင်မွတ်ႇ၊ ၵွပ်ႈဝိၺိၺ်ႇဢမ်ႇမီး ရုပ်ႈၼၢမ်ႇၸိုင်ဢမ်ႇမီး၊ ၵွပ်ႈရုပ်ႈၼၢမ်ႇဢမ်ႇမီး သလႃႇယတၼၸိုင်ဢမ်ႇမီး၊ ၵွပ်ႈသလႃႇယတၼဢမ်ႇမီး ၽတ်ႉသၸိုင်ဢမ်ႇမီး၊ ၵွပ်ႈၽတ်ႉသဢမ်ႇမီး ဝေႇတၼႃႇၸိုင်ဢမ်ႇမီး၊ ၵွပ်ႈဝေႇတၼႃႇဢမ်ႇမီး တၼ်ႇႁႃႇၸိုင်ဢမ်ႇမီး၊ ၵွပ်ႈတၼ်ႇႁႃႇဢမ်ႇမီး ဢုပႃႇတၢၼ်ႇၸိုင်ဢမ်ႇမီး၊ ၵွပ်ႈဢုပႃႇတၢၼ်ႇဢမ်ႇမီး ၽဝၸိုင်ဢမ်ႇမီး၊ ၵွပ်ႈၽဝဢမ်ႇမီး ၸႃႇတိၸိုင်ဢမ်ႇမီး၊ ၵွပ်ႈၸႃႇတိဢမ်ႇမီး ၸရႃႇမရၼၸိုင်ဢမ်ႇမီး ၼင်ႇၼႆ။ ဢရိယသႃႇဝၵၼၼ်ႉ ႁူႉၸႅင်ႈလႅင်းၸိူင်ႉၼႆဝႃႈ လုၵ်ႈလေႃးၵၼႆႉ ၸင်ႇမွတ်ႇၵႂႃႇလူၺ်ႈလွင်ႈတၢင်းၸိူင်ႉၼႆ။ ၽိၵ်ႉၶုတင်းလၢႆ၊ ဢရိယသႃႇဝၵ တိုၼ်းႁူႉၸႅင်ႈလႅင်းထိုင် လွင်ႈၵိူတ်ႇၶိုၼ်ႈလႄႈ လွင်ႈမွတ်ႇၵႂႃႇၶွင်လုၵ်ႈလေႃးၵၼႆႉ ၸွမ်းလွင်ႈပဵၼ်တႄႉၸိူင်ႉၼႆ ၼႂ်းယၢမ်းလႂ် ၼႂ်းယၢမ်းၼၼ်ႉ ႁဝ်းႁွင်ႉဢရိယသႃႇဝၵၼၼ်ႉဝႃႈ ၽူႈတဵမ်ထူၼ်ႈယဝ်ႉလွင်ႈတိတ်ႉထိ ၼင်ႇၼႆၽွင်ႈ၊ ၽူႈတဵမ်ထူၼ်ႈယဝ်ႉလွင်ႈထတ်ႉသၼ ၼင်ႇၼႆၽွင်ႈ၊ ၽူႈမႃးထိုင်သတ်ႉထမ်ႇမၽြႃးပဵၼ်ၸဝ်ႈ ၼင်ႇၼႆၽွင်ႈ၊ ၽူႈလႆႈႁၼ်ယဝ်ႉသတ်ႉထမ်ႇမၼႆႉ ၼင်ႇၼႆၽွင်ႈ၊ ၽူႈႁဵတ်းသၢင်ႈယဝ်ႉၺၢၼ်ႇဢၼ်ပဵၼ်သေႇၶ ၼင်ႇၼႆၽွင်ႈ၊ ၽူႈႁဵတ်းသၢင်ႈယဝ်ႉဝိၸ်ႉၸႃႇဢၼ်ပဵၼ်သေႇၶ ၼင်ႇၼႆၽွင်ႈ၊ ၽူႈထိုင်ၼႂ်းလႅၼ်ထမ်ႇမယဝ်ႉ ၼင်ႇၼႆၽွင်ႈ၊ ၽူႈဢၼ်သုတ်းတွၼ်း မီးပၺ်ႇၺႃႇ ယႃႉလႅဝ်ပႅတ်ႈၵိလေႇသႃႇ ၸုၵ်းယူႇတီႈပၢၵ်ႇၽၵ်းတူဢမတ ၼင်ႇၼႆၽွင်ႈ ၸိူင်ႉၼႆလႄႈ။ ဢၼ်ၼႆႉၵေႃႈ ပိုင်ႈဢိင်ဢဝ်မႃးတီႈ ပၵ်းပိတၵၢတ်ႈပႃႇလိ ၼိထႃႇၼဝသင်ႇယုတ်ႉတၼိၵႃႇယ ပပ်ႉထီႉ 16 ႁူဝ်ၶေႃႈထီႉ 92 ထိုင် 95 ၼႃႈလိၵ်ႈထီႉ 78 ထိုင် 187 ၶႃႈ။ မႂ်ႇသုင်တင်းသဵင်ႈၶႃႈ။